ၸႂ်သိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၼင်ႇၵၢဝ်ႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်း ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ။ လႆႈမိူဝ်းသူးယဝ်ႉ သၢင်ႈၼိမ်သဝ်း ၸိုင်ၶဝ်ႈၼိပ်ႉပၢၼ်ႇၼႃႇ။ သႃႇထူႉ သႃႇထူႉ သႃႇထူႉ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ထႃႇလုင်ႇယႃႇဝႃႇၸေႇ ထႃႇမေႇယႃႇဝႃႇၸွတ်ႇ ထႃႇဝူဝ်ႇၵႂၢႆးယလႃး ၸၢင်ႈၶိုၼ်ႈၼႃႈတူဝ်ႁဝ်း ထႃႇပိူၼ်ႈဝူၼ်ႉၶိုၼ်ႈတူဝ် ၶူဝ်ပိူၼ်ႈဝူၼ်ႉၸႂ်ၵဝ်ႇ ထႃႇၵၼ်ပိူဝ်ႈၼပ်ႉလၢတ်ႈ မၢတ်ႈၵၼ်ပိူဝ်ႈၼပ်ႉယမ် ထႃႇၵၼ်ၸၢင်ႈသွင်ႇ ပွင်ၵၼ်ၸၢင်ႈပၢႆႈ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တၢင်ႇယိင်းလႄႈၸၢႆး တၢင်ႇထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိပ်ႉတၢၼ်ႇ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈလူလႆႈတူၺ်း လႆႈႁူပ်ႉလႆႈထူပ်း လႆႈထိုၵ်ႇလႆႈၺႃး လႆႈၵျူဝ်းၸႃး ၸွႆႈၵၼ်ၸူဝ်းၸၵ်း ၸုင်ဢဝ်လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းထိုၵ်ႇၺႃး တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ လႆႈမႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ဝၼ်းသိၼ်ဝၼ်းၽြႃး တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းယုၵ်ႉ တင်ႈတီႈၸွမ်ႁူဝ် ဢဝ်ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတူင်ႇသုင်သွင်ႇ ထၢပ်ႇထႅင်ႈဢဝ် ပိၼ်ႇၸသီႇလႁႃႈပႃး ၸွမ်းၵၼ်သေလႄႈ ၵမ်းမႃးႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈဢေႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်းဝႃႈ ယႂ်ႇၵျၢမ်ႇ ပဵၼ်ၵၢင်ႇ တူဝ်ၸႂ်လိူၵ်ႈ ၶိုၼ်ႈမိူၵ်ႈလမ်လင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၵမ်ႇတီႇ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၵၼ်ႇတီႇယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ် ၵူမ်ႈတေႃႇပူႇၸေႃႇ ၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢမ်းသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေ တိသရၼေႇၼ သႁ ပိၼ်ႇၸ Dutiyampi ahaṃ bhante tisaraṇena saha pañcasīlaṃ dhammaṃ yācāmi, anuggahaṃ katvā sīlaṃ detha me bhante. Tatiyampi ahaṃ bhante tisaraṇena saha pañcasīlaṃ dhammaṃ yācāmi, anuggahaṃ katvā sīlaṃ detha me bhante. Āma bhante. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႇ ၵူမ်ႈၵွမ်ႈၼွမ်းဝႆႈ ယွၼ်းပတႃႇ သႃႇထု ဢၼုမေႃးတၼႃႇ ၸွမ်း သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမဵဝ်းႁဝ်းၶႃႈ ၵူႈၸဝ်ႈၵူႈပႃးၶႃႈ။ ဝၼ်းသိၼ်ဝၼ်းၽြႃး ၼင်ႇၼႆ ႁၢင်ႈႁႅၼ်းၵႃႇယ မူတ်းသႂ် ၸႂ်ၸႅတ်ႈၸၢင်ႇ ၽိတ်ႈပၢင်းဢဝ်တၢင်းလႅင်းပၢၼ်ႇ ၶေႃႈသဵတ်ႈၸႃႇတြႃး မဵတ်ႉတႃႇတြႃး ပုတ်ႉထၵေႃးတမ ၽြႃးရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးတင်းၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈၽူႈမီးၵုင်ႇမီးမုၼ်သေလႄႈ လႆႈၵျၢင်ႉလီၵမ်လီ ၼႂ်းၸၢတ်ႈဢွၼ်လႄႈ ၵၢပ်ႈပၢၼ်ၵူၼ်း။ ဢိတင် တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင် သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင် ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ တႃႇၼ တၢင်းလီ ၵွင်းမူးၵုသူဝ်ႇ ၽူႈလႂ်ၸဝ်ႈလႂ် ပႃးလႂ် လႆႈႁဵတ်းဢၢင်ႈသၢင်ႈပွင် ၼႂ်းၸၢတ်ႈဢွၼ်လႄႈပၢၼ်ၵၢၼ် ၼႂ်းၸၢတ်ႈဢွၼ်လႄႈပၢၼ်ၵူၼ်း ၵေႃႈပွင်ႇဝႃႈ တေႃႈၼႆႉၵႂႃႇၼႃႈ တေလႆႈႁူပ်ႉထူပ်းထိုၵ်ႇ တၢင်းမၢၵ်ႈမီးလီပဵၼ် တၢင်းၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၸၢတ်ႈလႂ်ပၢၼ်လႂ် တေလႆႈမီးတၢင်းႁၢင်ႈလီ လႅပ်ႈလဝ်း ငိုၼ်းၶမ်း ပိတ်ႉၸေးၼမ်လိူင်ႇ ၼၼ်ႉၵွပ်ႈပိူဝ်ႈဝႃႈ တႃႇၼ ပွင်ႇဝႃႈ တၢင်းမၢၵ်ႈမီး သီႇလပႃႇရမီႇ မၵ်းမၼ်ႈမၼ်ႈၵိုမ်းယူႇ ၼႂ်းပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇ မုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉ တႃႇဝုၼ်ႇပုၼ်ႈၽွၼ်း တႃႇဝုၼ်ႇပုၼ်ႈၽွၼ်း ၼႂ်းၸၢတ်ႈၵၢပ်ႈပၢၼ်ၵူၼ်း။ ၽူႈလႂ်မၵ်းမၼ်ႈမၼ်ႈၵိုမ်းယူႇလႆႈ ပႃႇၼႃႇတိပႃႇတႃႇ ဢႃႇယုဢသၢၵ်ႈ တေယိုၼ်းယၢဝ်းၵႂႃႇၼႃႈ ဢမ်ႇဝႃႈၸၢတ်ႈလႂ်ပၢၼ်လႂ် ၶွင်ႁဝ်းၵေႃႈယဝ်ႉ ႁဝ်းတေဢမ်ႇလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ ၵွပ်ႈပိူဝ်ႈမၵ်းမၼ်ႈမၼ်ႈၵိုမ်း ၼႂ်းၶေႃႈပႃႇၼႃႇတိပႃႇတႃႇ ဢမ်ႇလႆႈႁႅမ်ငႅၼ်း ၸဵမ်ဝေႇၼေႇယသတ်ႉတဝႃႇလႄႈၵူၼ်း။ ၼၼ်ႉ မၵ်းမၼ်ႈမၼ်ႈၵိုမ်း ဢတိၼ်ႇၼႃႇတႃႇၼႃႇ ဢမ်ႇလႆႈလၵ်ႉမၢပ်ႇမႂ် ငိတ်ႈဢဝ်ၶွင်ၽႂ်လႂ် ဢမ်ႇဝႃႈ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းလႄႈ ပိင်ႇၺႃႇၺၢၼ်ႇၶွင်ပိူၼ်ႈၵေႃႈယဝ်ႉ ၼႆႉမၵ်းမၼ်ႈမၼ်ႈၵိုမ်းယူႇ ၼႂ်းၶေႃႈဢတိၼ်ႇၼႃႇ ၵေႃႈပွင်ႇဝႃႈ ၵူၼ်းၵေႃႉၼၼ်ႉ ၸၢတ်ႈလႂ်ပၢၼ်လႂ် မီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး မီးပိင်ႇၺႃႇၺၢၼ်ႇၶိုၼ်ႈမႃးယဝ်ႉ ဢမ်ႇမီးၽႂ်လႂ် တႃႇတီႈတေမႃး လၵ်ႉဢဝ် မၢပ်ႇဢဝ် မႂ်ဢဝ်လႆႈ ၼၼ်ႉၵွပ်ႈပိူဝ်ႈ မၵ်းမၼ်ႈမၼ်ႈၵိုမ်းယူႇ ၼႂ်းၶေႃႈဢတိၼ်ႇၼႃႇ။ ၵႃႇမေႇသု မိတ်ႉသႃႇ မၵ်းမၼ်ႈမၼ်ႈၵိုမ်းလႆႈ ဢမ်ႇၵူတ်ႉၽူဝ်ၵူတ်ႉမေး ဢမ်ႇသေႃႇသူၼ်းႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ၸႃႉၸိူဝ်းၼႆႉ ၵူၼ်းၵေႃႉၼၼ်ႉ ၸၢတ်ႈလႂ်ပၢၼ်လႂ်ၵေႃႈ လႆႈၽူဝ်တီႈလီ လႆႈမေးတီႈလီ ဢမ်ႇၸႂ်ႈၸူႉၸႂ်ၼမ် မီးလုၵ်ႈမီးလၢင်း ဢမ်ႇဝႃႈဢေႇ ဢမ်ႇဝႃႈၼမ်ၵေႃႈယဝ်ႉ လုၵ်ႈလၢင်းလုၵ်ႈလၢၼ်ၼၼ်ႉ ဢဝ်ၽူဝ်လဵဝ်မေးလဵဝ်သေလႄႈ ပဵၼ်ႁိူၼ်းပဵၼ်ယေး မီးလုၵ်ႈၵေႃႈမီးလၢၼ် မီးလၢၼ်ၵေႃႈမီး ၵေႃႈမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၵႂႃႇၼႃႈ ၵွပ်ႈပိူဝ်ႈမၵ်းမၼ်ႈမၼ်ႈၵိုမ်းလႆႈ ဢမ်ႇႁိူင်ႈၵိူင်း ဢမ်ႇၽိတ်းပိူင်ႈ ၼႂ်းၶေႃႈတီႈသၢမ် ၶေႃႈတီႈသၢမ် ၵႃႇမေႇသု မိတ်ႉသႃႇ မုသႃႇဝႃႇတ ၵဵဝ်ႇလူၺ်ႈလွင်ႈဝႃႇၸႃႇ ၼမ်ႉၵႂၢမ်းတၢင်းလၢတ်ႈၶွင်ၵူၼ်း ႁဝ်းၶႃႈဢမ်ႇလႆႈသေႃႇသူၼ်းလႄႈ ပႅတ်ႉလႅၼ်တေႃႇ ၽူႈမီးၵုင်ႇမီးမုၼ် သြႃႇသမႃး ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမီးမုၼ်တေႃႇႁဝ်း ဢမ်ႇလႆႈၸႂ်ႉဝႃႇၸႃႇ ၼမ်ႉၵႂၢမ်း ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၼမ်ႉႁေႃးၶွင်ႁဝ်း လႆႈယႃႉတဝ်ၵဝ်း ႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈ သေႃႇသူၼ်းႁႂ်ႈပိူၼ်ႈလႆႈၽိတ်းမေႃးမေးၵၼ်။ ၵေႃႉၼၼ်ႉ ပေႃးမၵ်းမၼ်ႈမၼ်ႈၵိုမ်းလႆႈ ၽူႈလႂ်ၸဝ်ႈလႂ်ၵေႃႈယဝ်ႉ ၵေႃႈပွင်ႇဝႃႈ ဝႃႇၸႃႇလီ ၼပ်ႉယမ်ၵူဝ်းၵႂၢႆႇ သင်ႇသွၼ်သုင်းမႃႉ ဢေႃးဝႃႇတ လုၵ်ႈလၢင်း လုၵ်ႈလၢင်းၵေႃႈ ထွမ်ႇၵႂၢမ်းဝႃႈငၢႆႈ ၵႂႃႇႁေႃးၵႂႃႇႁွင်ႉ ပဵၼ်ၽူႈႁွင်ႉၵႂၢမ်းတီႈလႂ်ၵေႃႈ ပဵၼ်ဢၼ်လီမူၼ်ႈလီပျေႃႇ ၼၼ်ႉၵေႃႈ ပိူဝ်ႈဝႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈမုသႃႇဝႃႇတ ပဵၼ်ဝႃႇၸႃႇၼမ်ႉၵႂၢမ်း တီႈမူတ်းတီႈသႂ်ၶႃႈ။ မၵ်းမၼ်ႈမၼ်ႈၵိုမ်းလႆႈ ၼႂ်းၶေႃႈသိၼ်တီႈႁႃႈ သုရႃႇမေႇရယ ဢမ်ႇလႆႈၵႂႃႇသုၵ်ႉယုင်ႈယုင်ႈၵဵဝ်ႇလူၺ်ႈလွင်ႈ သုရႃႇပီႇယႃႇ ၼမ်ႉမဝ်း သီႇရိၵ်ႉမေႃႇယႃႇ ယႃႈၽိူၵ်ႇယႃႈလမ်ယဝ်ႉ။ ၵူၼ်းၵေႃႉၼၼ်ႉ ပိင်ႇၺႃႇၺၢၼ်ႇၵေႃႈတေလီ တၢင်းၶီႇၵေႃႈတေယၢၼ် တၢင်းၽၢၼ်ၵေႃႈတေၽၢတ်ႇၶႃႈ။ ပၢႆဢမ်ႇပေႃး ယေႃးၵႃႇတႃႇတိတေ မႃးၸပ်းၵႃႇယတူဝ်ႁဝ်းသေလႄႈ ႁဵတ်းႁႂ်ႈႁဝ်းလႆႈၶၢၼ်ၸႂ်ၼႂ်းပၢၼ်ၵူၼ်း မီးၶႃႈ။ ၵေႃႉလႂ်မၵ်းမၼ်ႈမၼ်ႈၵိုမ်းလႆႈ ၼႂ်းၶေႃႈသုရႃႇပီႇယႃႇ သီႇရိၵ်ႉမေႃႇယႃႇ ယႃႈၽိူၵ်ႇယႃႈလမ် ပေႃးမၵ်းမၼ်ႈမၼ်ႈၵိုမ်း ၵျၢင်ႉၵမ်လႆႈ ၵေႃႈတူၺ်းဢဝ် ပီႈၼွင်ႉႁဝ်းၶႃႈ ၵူၼ်းၵိၼ်သုရႃႇပီႇယႃႇ ၼမ်ႉမဝ်း ၵူႈၶမ်ႈၵူႈၼႂ် သူႇသီႇရိၵ်ႉသူႇလႅၼ်းယႃယူႇ ၵူႈၶမ်ႈၵူႈၼႂ် ၵိၼ်ယႃႈၽိူၵ်ႇယႃႈလမ် တူၺ်းဢဝ်ၶႃႈ ဢႃႇယုဢသၢၵ်ႈပိူၼ်ႈၵႃႈႁိုဝ် မွင်ၵေႃႉ 10 ပၢႆ 20 ပၢႆ 30 ပၢႆ ဢိတ်းဢိတ်း 40 ပၢႆ ဢွၼ်ႇဢွၼ်ႇ ၶဝ်ႈႁူင်းယႃ ဢွၵ်ႇႁူင်းယႃၼႆႉ တၢင်းပႆပေႃးလိူမ်ႈဢႃႉ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ၵမ်းၵေႃႈၵိၼ်ယႃႈယႃဝႃႈ ၵမ်းၵေႃႈသမ်ႉယႃႈယႃဝႃႈ ၵမ်းႁႂ်ႈပေႃႈမႄႈမႃးလုမ်းလႃးဝႃႈၼႃႇ ၵမ်းၵေႃႈႁႂ်ႈပေႃႈမႄႈလႆႈၵႂႃႇမႃးသႃႇပၢင်သွမ်းဝႃႈ တူၺ်းဢဝ်ၶႃႈ။ ဢၼ်ၼႆႉဢမ်ႇလႆႈဝႃႈႁင်းၽႂ်ၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်းၶႃႈ ၸိူဝ်းၸႃႉ လႆႈႁူပ်ႉထူပ်းထိုၵ်ႇတၢင်းႁိူဝ်ႈႁိူင်းပိူင်းသႂ်ယဝ်ႉၵေႃႈ ၸူမ်းၸွမ်းၼႃႈ မၵ်းမၼ်ႈမၼ်ႈၵိုမ်းၵၼ်သေၵမ်းၶႃႈ။ ၼႂ်းပိၼ်ႇၸသီႇလႁႃႈပႃး ၵျိူဝ်းၸႃးယဝ်ႉၼႆၵေႃႈ တေပဵၼ်ၽွၼ်းလီတေႃႇတူဝ်ႁဝ်း။ ပေႃးႁဝ်းဢၢင်ႈဢၢၼ်းဢဵၼ်ဢၢၼ်းဝႃႈ တေဢဝ်ၼႆႉၵႂႃႇၼႃႈဢၼႃႇၵၢတ်ႈ ၵေႃႈတေပဵၼ်တီႈၵူဝ်ယမ် တီႈၼပ်ႉယမ် တေႃႇလုၵ်ႈတေႃႇလၢင်း တေႃႇလုၵ်ႈတေႃႇလၢၼ် တေႃႇၵူၼ်းၼႂ်းမိူင်းၶူင်းၵၢင် ၶႅၼ်းတေႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်းပိၼ်ႇၸသီႇလႁႃႈပႃး သီႇလပႃႇရမီႇၼေႃႈ။ တႃႇၼပႃႇရမီႇ တၢင်းမၢၵ်ႈမီးလူး၊ သီႇလပႃႇရမီႇၵေႃႈ ပွင်ႇဝႃႈ ႁဝ်းၵေႃႈတေလႆႈတၢင်းယူႇလီၼႄႇ တၢင်းမၢၵ်ႈမီးၼႄႇ။ ပၢၼ်ၵူၼ်းႁဝ်း ဢမ်ႇလႆႈႁဵတ်းဝူတ်ႈႁဵတ်းၵၢမ်ႇ ၶၢမ်ႇဝူတ်ႈၶၢမ်ႇၵၢမ်ႇႁင်းၽႂ်ၼႄႇ ႁဝ်းပိၵ်ႉၽၵ်းတူတႃႇတီႈတေၵႂႃႇမိူင်းငရၢႆးဢဝေႇၸီႇလူး။ ႁဝ်းပိုတ်ႇၽုၺ်ႇသဵၼ်ႈတၢင်း တႃႇႁဝ်းတေလႆႈမႃးယုၵ်ႉယွင်ႈ ၵီႈၶႆ ၵႄႈၶႆ ၵိလိတ်ႈၼႂ်းပၢၼ်ၵူၼ်းႁဝ်း။ ပေႃးႁဝ်းမၵ်းမၼ်ႈမၼ်ႈၵိုမ်းယူႇၼႂ်းသီႇလပႃႇရမီႇ မၵ်းမၼ်ႈမၼ်ႈၵိုမ်းယူႇၼႂ်းၽႃႇဝၼႃႇပႃႇရမီႇ တေႁဵတ်းဢီႈသင်ၼႆ ပိူၼ်ႈသိၵူႈၸဵၼ်ႇၸႃး ၼပ်ႉသွၼ်ႇတၢၵ်ႈႁႂ်ႈလီလီ ၸင်ႇၵွႆႈတေၸႃႉႁဵတ်း ၸင်ႇၵွႆႈလၢတ်ႈ ၸင်ႇၵွႆႈဢုပ်ႇဢွၵ်ႇမႃး။ ၼၼ်ႉၵွပ်ႈပိူဝ်ႈဝႃႈ ၽႃႇဝၼႃႇပႃႇရမီႇ ႁဝ်းၸႂ်ႉပိင်ႇၺႃႇၶွင်ႁဝ်း ၶုၵ်းၶူၼ်ႉဝူၼ်ႉၼပ်ႉတွၵ်ႇ တီႈၵႂႃႇတီႈမႃး တီႈၵႂႃႇတီႈမႃးသေလႄႈ ၸင်ႇၵွႆႈလူင်းဢလၢင်း ၸင်ႇၵွႆႈႁဵတ်း။ ၼၼ်ႉၵွပ်ႈပိူဝ်ႈဝႃႈ ႁဝ်းလႆႈၵျၢမ်ႇမႃးၶတ်းၸႂ် ၵျၢင်ႉၵမ်လွင်ႈၽႃႇဝၼႃႇပႃႇရမီႇၼေႃႈ။ ဢမ်ႇၵိုင်ႉၵၢင်ႉႁဵတ်း ဢမ်ႇၵိုင်ႉၵၢင်ႉလႃႇ ဢမ်ႇၵိုင်ႉၵၢင်ႉၽိတ်းပိူင်ႈႁိူင်းၵိူင်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၼၼ်ႉၶႃႈယဝ်ႉ။ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆၼေႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်း FM ႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jiripankow.com ပႃး တၢင်းလႅင်း ယူႇထုပ်ႉ ပႃးၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇၼေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈယိၼ်း လႆႈလူ လႆႈတူၺ်း။ ပေႃးၼင်ႇၼၼ်ၵေႃႈ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်သေၵမ်းၶႃႈ။ ၸိူဝ်းၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈ ပႅတ်ႈၵၼ်မိူဝ်ႈၼႆႉ။ မိူဝ်ႈၼႆႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ တႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈ ယဝ်ႉၵေႃႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် တီႈလႂ်မႃးၸွမ်းတဵၼ်း ၵွပ်ႈပိူဝ်ႈဝႃႈ ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ် လိူၼ်သီႇမူၼ်း၊ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ၊ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ၊ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း၊ မီးၸၢၼ်းႁိူၼ်း ဢၢပ်ႇၵၢင်ၸၢၼ်းႁိူၼ်း ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း ၼႂ်းဝၼ်းမိူဝ်ႈၼႆႉ လွႆးၵျူဝ်းၵျူဝ်းပိူဝ်ႈၽႅတ်ႈၼေႃႈ။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢၼ်လႂ်တီႈႁဝ်းဢမ်ႇလူဝ်ႇ ႁႂ်ႈမၼ်းႁူင်ႁပ်ႉ ႁႂ်ႈမၼ်းႁူင် ႁႂ်ႈမၼ်းႁၢႆ လပ်းၵႂႃႇၸွမ်းၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ် ဝၼ်းမိူဝ်ႈၼႆႉသေတႃႉ မိူဝ်ႈၽုၵ်ႈၵေႃႈ ၶိုၼ်းတႆႈဢဝ်ၶိုၼ်း မိူဝ်ႈၽုၵ်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ် တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉ တႅမ်ႈတဵဝ်းပၢႆတဵၼ်း ၵႂႃႇတၢင်းငဝ်းတဵၼ်းတင်းသွင်လႅမ်ႈ တႅမ်ႈတင်းသွင်လႅမ်ႈ ၸေႈၽိူၵ်ႇ ၸေႈလိူင် ၸေႈမၢၼ်ႇၼၼ်ႉ ၵွၵ်ႇဢွၵ်ႇပႅတ်ႈ တႆႈယဝ်ႉၼႆၵေႃႈ မိူဝ်ႈၽုၵ်ႈၼၼ်ႉ ႁႂ်ႈဢဝ်လႅမ်ႈၸေႈၽိူၵ်ႇ တဵၼ်းၸုမ်ႇမႂ်ႇၼေႃႈ။ လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ တႆႈဢဝ်ၶိုၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈႁဝ်းၶႃႈ ဢမ်ႇလီၵၢတ်ႈလီၵျႃႇလႃးလႃး ၼႂ်းဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ၼႂ်းဝၼ်းသၢင်းၵျၢၼ်ႇၶိုၼ်ႈ ၼိုင်ႈပီမီးၼိုင်ႈပွၵ်ႈ ၼႂ်းၽွင်းယၢမ်း ပွႆးသွၼ်ၼမ်ႉလိူၼ်ႁႃႈ ပွႆးၵၼ်ႇတေႃးလိူၼ်ႁႃႈ ၼိုင်ႈပီၼိုင်ႈပွၵ်ႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ် တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း လႄႉၵၼ်သၢႆၶူၼ်ႁူဝ် ၼႂ်းဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇတေလွင်ႈတေတူၵ်း တေတူၵ်းတေႁူင်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 13 လိူၼ် 5 မႂ်ႇၶိုၼ်ႈ 5 ၶမ်ႈ ပဵၼ်သဝ်ႁႃႈ ပီႈၼွင်ႉႁဝ်းၶႃႈ။ လိူၼ် 5 ယဝ်ႉၵေႃႈ မႂ်ႇၶိုၼ်ႈ 5 ၶမ်ႈထႅင်ႈ ပဵၼ်ၼင်ႇၼႆၶႃႈ။ ၽႂ်လႂ်လႆႈတႆႈပႅတ်ႈၼႆ ၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းယၢမ်ႈပဵၼ်ၽူႈမီးဝူတ်ႈမီးၵၢမ်ႇ ၵၢမ်ႇမုၼ်ၵၢမ်ႇပိူဝ်ႉ ၵဵဝ်ႇဝူၼ်ႉၵဵဝ်ႇပိူဝ်ႉဝႃႈ ၺႃးပိူၼ်ႈႁဵတ်းဢတၢတ်ႈသႂ်ႇ ပိူၼ်ႈၶႂ်ႈလႆႈႁဝ်းၵျိူၵ်ႈႁဝ်း ႁဝ်းဢမ်ႇၵျိူၵ်ႈပိူၼ်ႈ ပိူၼ်ႈႁဵတ်းဢဵၼ်းဢၢၼ်း တီႈတေမၢပ်ႇမႂ်ႈတေႃႇႁဝ်း ယႃႉတဝ်ႈၵဝ်းတေႃႇၼႃႈႁိူၼ်းႁဝ်းဝႃႈ ႁဵတ်းႁႂ်ႈႁဝ်းလႆႈလူႉလႆႈသုမ်းဝႃႈ ၸႃႉၸိူဝ်းၼႆႉ ၺႃးဢၸုၼ်းပိူၼ်ႈဝႃႈ ၸႃႉၸိူဝ်းၼႆႉ ၵႂႃႇၵိၼ်ၺႃးၶွင်တီႈဢမ်ႇလီဝႃႈ ပိူၼ်ႈဢဝ်ၶွင်တီႈဢမ်ႇလီမႃးပွႆႇသႂ်ႇႁိူၼ်းသႂ်ႇယေး ပွႆႇၼႃႈႁိူၼ်းႁဝ်းဝႃႈ မႃးယႃႉတဝ်ႈၵဝ်းတေႃႇၽူဝ်ႁဝ်းဝႃႈ တေႃႇမေးႁဝ်းဝႃႈ ၵႂႃႇႁဵတ်းဢၼ်ၼၼ်ႉၵေႃႈ ဢမ်ႇႁူင်ႈႁၢႆ ဢမ်ႇမီးတၢင်းၽွၼ်းလီႁေပွၵ်ႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၸၼေႇ ဝၼ်းသဝ် တီႈ 5 လိူၼ် 5 မႂ်ႇၶိုၼ်ႈ 5 ၶမ်ႈထႅင်ႈ ဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်းထႅင်ႈ ၼိုင်ႈပီမီးၼိုင်ႈပွၵ်ႈ မၼ်းတေၸဵဝ်းမဝ်မၢင် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပဵၼ်ဢိတ်းဢိတ်းဢွၼ်ႇဢွၼ်ႇၵေႃႈ တေႁူင်ႈတေႁၢႆၵႂႃႇ လွင်ႈၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ တၢင်းဢူၼ်ႈတၢင်းပိူဝ်ႉၶွင်ႁဝ်း ယႃႇပေလိုမ်းၶႃႈ။ ဝၼ်းၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ၵွပ်ႈပိူဝ်ႈဝႃႈ သၢင်းၵျၢၼ်ႇတေတူၵ်းတေႁူင်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 13 ၶိင်ႇၼႃႇလီႇၵွင်းမွင်းယၢမ်းတေတူၵ်းတေႁူင်ႈၼၼ်ႉ 10 မူင်းၵၢင်ၶိုၼ်း 17 မိၼိတ်ႉၶႃႈ ပီႈၼွင်ႉႁဝ်းၶႃႈ ဝၼ်းၸၼေႇၼၼ်ႉၼေႃႈ။ ယဝ်ႉၵေႃႈ သၢင်းၵျၢၼ်ႇတေၶိုၼ်ႈ ၶိုၼ်ႈၸဝ်ႉထူၼ်ႈၽႂ်းထူၼ်ႈပီၼႆႉ တေၵႂႃႇၶိုၼ်ႈၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 16 ၼႂ်းၽွင်းယၢမ်း 2 မူင်းၵၢင်ၼႂ် ၵႆႇတမ်ႉပႆႇၶၼ် မိူင်းတမ်ႉပႆႇလႅင်း ယုင်ႇတမ်ႉပႆႇတၼ်းလႆႈၶိုၼ်ႈၶႃႈ။ သၢင်းၵျၢၼ်ႇၶိုၼ်ႈဢွၼ်တၢင်း ပဵၼ်ၽွၼ်းလီတႃႇႁဝ်းတေလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၵၢင်ၼႂ်တဵမ်ၸဝ်ႉ။ ဝၼ်းၼၼ်ႉ တႆႈပွင်လေႃးၵၼ်လႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ၼႃႈၵၢၼ်လဵဝ်ၵၼ် ဢမ်ႇၵႄႇၼပ်ႉႁၢၼ်ႉၸႂ်လီ ၽူဝ်တင်းမေး လုၵ်ႈဝၼ်းသၢၼ်ၶတ်းၵၼ် တေတႆႈၸုမ်ႇၽႂ်ၸုမ်ႇမၼ်း ၵေႃႈသမ်ႉၶႅမ်ႉလီၼႃႇ။ ၼႂ်းဝၼ်းဢၢင်ႇၵႃႇ တီႈ 16 ဝၼ်းသၢင်းၵျၢၼ်ႇၶိုၼ်ႈ ၶိုၼ်ႈၵၢင်ၼႂ်တဵမ်ၸဝ်ႉၶႃႈ 2 မူင်း 15 မိၼိတ်ႉ ၵၢင်ၼႂ် ဝၼ်းဢၢင်ႇၵႃႇ တီႈ 16 ၼၼ်ႉ ႁဝ်းၵေႃႈတႆႈတဵၼ်း တေဢဝ်ၵၢင်ၼႂ်ၼၼ်ႉ ဢွၼ်တၢင်း 9 မူင်းၵၢင်ၼႂ် လႆႈလီၼႃႇၶႃႈ။ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ပီၼႆႉ ဝၼ်းၼဝ်ႈမီးသွင်ဝၼ်း ဝၼ်းၼဝ်ႈၵေႃႈပွင်ႇဝႃႈ ႁႂ်ႈႁဝ်းလႆႈမီးတၢင်းၽင်ႉသတိ ၵဵဝ်ႇလူၺ်ႈလွင်ႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၶွင်ႁဝ်း။ ၵႃႇယၵမ်ႇဢပျတ်ႈ တိၼ်မိုဝ်းႁဝ်း ၵႃႇယတူဝ်ႁဝ်း ယႃႇပေလႆႈၽိတ်းပိူင်ႁိုင်ၵိူင်ႇ ယႃႇပေလႆႈၵႂႃႇပိတ်းၵႂႃႇပေႃႉ ယႃႇပေလႆႈထၢမ်ႁႅမ်ထၢမ်ငႅၼ်း တေႃႇၽႂ်လႂ် ၼၼ်ႉၼေႃႈ ပိူၼ်ႈႁွင်ႉဝႃႈ ၵႃႇယၵမ်ႇဢပျတ်ႈ ယႃႇပေလႆႈၽိတ်းပိူင်ႁိုင်ၵိူင်ႇ။ ဝၸီႇၵမ်ႇဢပျတ်ႈ လွင်ႈဝႃႇၸႃႇၼမ်ႉၵႂၢမ်း ယႃႇပေလႆႈယႃႉ ယႃႇပေလႆႈလႃႈ ယႃႇပေလႆႈထႃႉ ယႃႇပေလႆႈသီႇၵေႇသေႇၼေႇ ယႃႇပေလႆႈၵိၼ်ၵၼ် ၼႂ်းဝၼ်းၼဝ်ႈ။ ပေႃးပဵၼ်ၼင်ႇၼၼ် ႁဝ်းလႆႈႁဵတ်းႁိုင် ႁဝ်းလႆႈႁဵတ်းပိူင်ႁိုင်ၵိူင်ႇၵႂႃႇ ပီတင်းပီဢႃႉ သူပ်းႁဝ်းတေၼဝ်ႈ ၵႂႃႇၵႃႉၵႂႃႇၶၢႆတီႈလႂ်ၵေႃႈ ၵႃႉဢမ်ႇမႅၼ်ႈ ၶၢႆဢမ်ႇမၢၼ်ႇ ဢုပ်ႇၸွမ်းလုၵ်ႈလၢၼ် လုၵ်ႈလၢၼ်ႁိုတ်ႉသႂ်ႇဢဵၵ်းသႂ်ႇထႅင်ႈ ဢေႃးဝႃႇတသင်ႇသွၼ်သုင်းမႃႉလုၵ်ႈလၢင်း လုၵ်ႈလၢင်းၵေႃႈဢမ်ႇထွမ်ႇ ၼၼ်ႉၼႃႇ ပိူၼ်ႈထိုင်ႁွင်ႉဝႃႈဝၼ်းၼဝ်ႈ ပိူၼ်ႈလီၽိတ်းပိူင်ႁိုင်ၵိူင်ႇ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၸႂ် ယႃႇပေပဵၼ်ၵူၼ်းၸႂ်ၵူတ်ႉၸႂ်ငေႃး ယႃႇပေပဵၼ်ၵူၼ်းၸႂ်ယႃႉတေႃႇၵဝ်း ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈ ႁႂ်ႈပိူၼ်ႈလႆႈလူႉလႆႈသုမ်းတေႃႇၵၼ်။ ဝၼ်းၼဝ်ႈ ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႈၵၼ် တေႃႉသၢႆးၶဝ်ႈဝတ်ႉ ၶဝ်ႈၵၢၼ်ၶဝ်ႈၵျွင်း မၼ်းပဵၼ်ၼင်ႇၼႆၶႃႈ။ ပေႃးပဵၼ်ဝၼ်းၼဝ်ႈ ပီၼႆႉဝၼ်းၼဝ်ႈ တေမီးသွင်ဝၼ်းၶႃႈ။ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼၼ်ႉ ပိူၼ်ႈတေတေႃႉၵၼ်တင်းၼမ်။ တၼင်းလႃႇ ဝၼ်းၸၼ်တီႈ 15 ဝၼ်းၼၼ်ႉၵေႃႈပဵၼ်ဝၼ်းၼဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႃႇတီႈတေပတ်းၽဵဝ်ႈႁိူၼ်းယေးၵၼ်ၵေႃႈ ၸွႆႈၵၼ်ၶႃႈ။ ၽူဝ်လႄႈမေး မေးလႄႈၽူဝ်ၼေႃႈ ၸွႆႈၵၼ်ပတ်းၽဵဝ်ႈႁိူၼ်းယေး ၶဵင်ႇၽြႃးဝႃႈ လၢႆႈမွၵ်ႇမေႃႈၼမ်ႉဝႃႈ ၸႃႉၸိူဝ်းၼႆႉ ပတ်းၽဵဝ်ႈမူတ်းသႂ်ယဝ်ႉၼႄႇ။ တေၵၼ်ႇတေႃးၵုင်ႇၽြႃးတြႃးသင်ႇၶႃႇ ၵုင်ႇသႃႇသၼႃႇ တေႇဝတႃႇ သြႃႇသမႃး ပေႃႈမႄႈၽူႈမီးၵုင်ႇမီးမုၼ်ၵေႃႈ တေၵၼ်ႇတေႃးဝၼ်းဢၢင်ႇၵႃႇ တီႈ 16 ၼၼ်ႉ ပီႈၼွင်ႉႁဝ်းၶႃႈ ဝၼ်းသၢင်းၵျၢၼ်ႇၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီၼႆႉ ၼၵႃးပၼ်ၼမ်ႉလၢႆတူဝ် ပေႃးၸႂ်လႄႈ တေသပ်းလႅင်းႁေႃးၼႄပၼ်မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် ၵႂၢမ်းတၼ်းၶိုတ်းပိူၼ်ႈ ပေႃးၸႂ်လႄႈ တီႈၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇ လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈၼၢင်းၽိူၵ်ႇဢၢင်ႇၶၢဝ် တႃႇပီႈၼွင်ႉႁဝ်းၶႃႈ တေတႆႈၵၼ် ၼႂ်းဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ဝၼ်းၸၼေႇ ဝၼ်းသဝ် တီႈ 13 လႄႈ ဝၼ်းဢၢင်ႇၵႃႇ တီႈ 16 ဝၼ်းသၢင်းၵျၢၼ်ႇၶိုၼ်ႈၼေႃႈ ဝဵင်းၵဵင်းမႆႇ တေဢဝ်မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၵႂႃႇၵေႃႈ တေဢိပ်းတေၵိုၼ်းၵႂႃႇတိၵ်းတိၵ်းယဝ်ႉ။ လႆႈလိုဝ်ႈလႆႈၵိုတ်းၼႆၵေႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉဢွၼ်တၢင်းၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပုၵ်ႈၸေႃႇတီႈမႄႈပႃႈဝၼ်းၼႃးၼေႃႈ။ ၸွမ်းႁိမ်းႁွမ်းၵျွင်းဝႃႈ သႅင်တီႈၼၼ်ႈတီႈၼႆႈဝႃႈ တဵၼ်းသီၼၼ်ႉသီၼႆႈဝႃႈ လုၵ်ႈဝၼ်းၼၼ်ႉလုၵ်ႈဝၼ်းၼႆႈဝႃႈ ဢမ်ႇၸႂ်ႈၶွင်ၶူးဝႃးၸဝ်ႈႁဝ်းၶႃႈ ဢမ်ႇၸႂ်ႈၶွင်ၶႃႈ ပေႃးၸေးလေးပၢၼ်ၵဝ်ႇ ၶွင်ၶႃႈ ပေႃးၸေးလေးပၢၼ်ၵဝ်ႇ မီးၵႃႇထႃႇတူဝ်တႅမ်ႈ မီးၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးၵျုၵ်ႉမုၼ်း ပေႃးၵႃႇထႃႇသၢင်ႈၸႂ်ပၼ်ၼၼ်ႉ မီးသွင်လႅမ်ႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈ။ လႅမ်ႈၼင်ႇပၢတ်ႈၼိုင်ႈ သထေးယူႇႁိူၼ်းၶမ်း လႆႈဢဝ်ၸေးၽိူၵ်ႇၸေးမၢၼ်ႇႁေႃႇဝႆႉ။ လႅမ်ႈၼင်ႇပၢတ်ႈသွင် မဵတ်ႉတႃႇပႃႇရမီႇ လႆႈဢဝ်ၸေးလိူင်ၸေးမၢၼ်ႇႁေႃႇဝႆႉ။ ၼိုင်ႈၵူပ်ႉၵူႈ ပုၵ်ႈၸေႃႇဢဝ်ၵုင်ႇဢဝ်မုၼ် မႃးၵူဝ်းၵႆႇတႆႈတီႈႁိူၼ်းတီႈယေးႁဝ်း ၼင်ႇႁိုဝ်ၼမ်ႉၵမ်ႇၵျူဝ်ႇၸတႃႇဝႃႇသၼႃႇ ၼႃႈႁိူၼ်းတႃယေးပီႈၸေးႁဝ်း တဵမ်ဝဝ်းတဵမ်မွင် တူၵ်းထွင်ႇဝၢၼ်ႈမိူင်းလႂ် ႁႂ်ႈႁဝ်းၶႃႈၼၼ်ႉ ႁူပ်ႉထူပ်းၺႃး ၼႃႈၵၢၼ်တီႈလီ ငိုၼ်းၶမ်းတီႈလီ ၼႃႈႁိူၼ်းတီႈလီ လုၵ်ႈလၢင်းတီႈလီ ၽူဝ်တီႈလီ မေးတီႈလီ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၸေႇတၼႃႇၼၼ်ႉ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ။ ပုၵ်ႈၸေႃႇၼိုင်ႈၸုမ်ႇၵေႃႈ 198 ပျႃး ၼိုင်ႈၸွႆႉၵဝ်ႈၶၼ်ပႅတ်ႇပျႃး 198 ဝၢတ်ႇ ၼိုင်ႈႁဝ်းတေလႆႈပဵၼ်ၼိုင်ႈလဵဝ် ၵဝ်ႈႁဝ်းတေလႆႈၵဝ်ႈ ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်တေဢမ်ႇႁိူတ်ႇတေဢမ်ႇႁႅင်ႈ ႁူဝ်တေမႃးႁၢင်တေထႅင်ႈ မီးယဝ်ႉတေမီးထႅင်ႈ ၸေႇတၼႃႇ ဢမ်ႇၸႂ်ႈပဵၼ်ၵၢၼ်ၵႃႉၵၢၼ်ၶၢႆ ၼမ်ၵႂႃႇၼႆၵေႃႈဢဝ်ဢမ်ႇလႆႈ ဢေႇၵႂႃႇၼႆၵေႃႈဢဝ်ဢမ်ႇလႆႈၼေႃႈ။ ပေႃးၸိူင်ႉၼင်ႇၼၼ် ပုၵ်ႈၸေႃႇတီႈၵျွင်းဝတ်ႉၽြႃးသိင်ၵေႃႈ တူၺ်းႁႂ်ႈလီလီၶႃႈ။ တေလႆႈမီးသွင်လႅမ်ႈ ယဝ်ႉတေလႆႈမၢၵ်ႇၶွၼ်ႇမၢၵ်ႇႁၢၼ် ထူင်ဢွၼ်ႇပႃး ဢၼ်ၼၼ်ႉၼေႃႈ တႃႇတေဢၢပ်ႇ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ မိူၼ်ၼင်ႇမိူဝ်ႈၼႆႉ တေလႆႈဢၢပ်ႇၵၼ် ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပိူၼ်ႈတႆႈပၼ်ၸိူဝ်းၸႃႉ တေဢွၵ်ႇတႃးပႆတၢင်းၵႆ ပွၵ်ႈႁိူၼ်းပွၵ်ႈယေးဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ပီမႃႉၶၢမ်ႇၼမ်ႉ ဝၼ်းမႃႉၶၢမ်ႇၼမ်ႉ ၵၢမ်ႇဢုၼ်ႇပိူဝ်ႉ မိူဝ်ႈၼႆႉၵေႃႈ တႆႈပႅတ်ႈၵၼ်ယဝ်ႉ။ ၵူၺ်းၼႃႇ တေဢမ်ႇလီၵၢတ်ႇလီၵျႃႉလႃးလႃး ၼိုင်ႈပီၼိုင်ႈပွၵ်ႈၼၼ်ႉၵေႃႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ၸၼေႇဝၼ်းသဝ် တီႈ 13 ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ၵႂႃႇတီႈၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ၵျွင်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃးၼေႃႈ။ ပီႈၼွင်ႉတၢင်းၸွမ်တွင်း သၼ်ပႃႇတွင်း မႄႈဝၢင်း တီႈၵျွင်းဝတ်ႉၽြႃးသီၸွမ်တွင်း လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ မႃးတီႈမႄႈဝၢင်း တီႈဝၢၼ်ႈႁိူၼ်းပေႃႈၼွႆႉပၼ် တီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းတႂ်ႈၵျွင်း တၢင်းၸၢၼ်းၵျွင်းပႃႇလႅတ်ႇၼၼ်ႉၶႃႈ။ တွင်ႈထၢမ်ႁႃႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ တၢင်းလွႆတဝ်ႉတၢင်းႁွတ်ႈၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႈ ႁွတ်ႈႁူဝ်ၵျူႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်း မႄႈမႃးလႆး မႄႈၼႃးၸွၼ်း မႄႈၸႅမ်ႇ ပီႈၼွင်ႉၼိူဝ်လွႆဢိၼ်းထၼူၼ်း ၵႂႃႇတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႇလိၵ်ႈ ပိူၼ်ႈပိၵ်ႉႁေဝၼ်းၼႃႇၶႃႈ။ လႆႈယူႇၵေႃႈ ၼႅတ်ႈပုၵ်ႉၸေႃႇၼေႃႈ မၼ်းယူႇယၢၼ်ၵႆၶႃႈ။ ပေႃးတဵၼ်းသုတ်းသဵင်ပႅတ်ႈ ၵႂႃႇပုၵ်ႉၸေႃႇ ဢမ်ႇတၼ်းၶိုတ်းပိူၼ်ႈ မၢင်ၵေႃႉယူႇယၢၼ်ၵႆ ၽိူဝ်ႇၽိူဝ်ႇတေမႃးႁွတ်ႈမႃးၽႅဝ်ၼႂ်းဝဵင်း ၵႂႃႇပုၵ်ႉၸေႃႇယဝ်ႉ တဵၼ်းသဵင်ပႅတ်ႈၸႃႉ ၸိူဝ်းၼႆႉ ဢီးလူၼႃႇ ပီႈၼွင်ႉႁဝ်းၶႃႈ။ မၢင်ၵေႃႉ ပေႃးလႆႈသုမ်းလႆႈသဵင်ယဝ်ႉ ၸင်ႇၵွႆႈလႆႈပုၵ်ႉၸေႃႇၵူဝ်းၵွႆႇ ဢမ်ႇၶႂ်ႈမၼ်းပဵၼ်ၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၽွင်းယၢမ်း ပွႆးသၢင်းၵျၢၼ်ႇလိူၼ်ႁႃႈ ပွႆးသွၼ်ၼမ်ႉ ပွႆးယွၼ်းၵၼ်ႇတေႃးလိူၼ်ႁႃႈ ႁဝ်းတေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် လႆႈမူၼ်ႈလႆႈပျေႃႇၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပီၼႆႉ ႁူပ်ႉထူပ်းၺႃးၵၼ် ပီတေမႃးၵေႃႈ ႁႂ်ႈႁဝ်းၶႃႈလႆႈပဵၼ်ပွၵ်ႈမႃး ႁူပ်ႉထူပ်းၺႃးၵၼ်ထႅင်ႈ ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈ ၺႃႇတိၵႃႇမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆး သေလီတေႃႇၵၼ် လႆႈမူၼ်ႈလႆႈပျေႃႇတေႃႇၵၼ်။ ၶႅၼ်းတေႃႈ ယႃႇပေလႆႈဢဝ် သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ ယႃႈၽိူၵ်ႇယႃႈလမ် တၼ်ႇႁႃႇၵိလေႇသႃႇ ထူဝ်းတၢင်းသေလႄႈ ႁႂ်ႈလႆႈမူၼ်ႈလႆႈပျေႃႇ သွၼ်ၼမ်ႉၵၼ် ယုမ်ႉယုမ်ႉယၢႆႈယၢႆႈ ဢဝ်ပွႆးသွၼ်ၼမ်ႉ ၸၢပ်ႈမိုတ်ႈၵိုဝ်းၵၼ် ဢဝ်မၢတ်ႈတၢၼ်ႇၵၼ် ပဵၼ်တႆးၵေႃႉတႆးသေႇ ၵူၼ်းၼင်ႇၵၼ်သေလႄႈ ၶႅၼ်းတေႃႈ ယႃႇပေလႆႈႁဵတ်းၽေးၶဵၼ်ဢၼ်ႇတရႄႇ ႁၢင်ႈၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွႆးမူၼ်ႈပွႆးပျေႃႇၼင်ႇၼႆ ၸၢပ်ႈမိုတ်ႈၵိုဝ်းၵၼ် မိုတ်ႈၵိုဝ်းၵၼ် လွင်ႈတၢင်းပဵၼ်တႆးၵေႃႉတႆးသေႇ မိုတ်ႈၵိုဝ်းၵၼ် လွင်ႈတၢင်းၵၢၼ်ၵႃႉၵၢၼ်ၶၢႆ မိုတ်ႈၵိုဝ်းၵၼ် လွင်ႈတၢင်း တႃႇတီႈတေႁႃၵိၼ်ၵႂႃႇ ဝၼ်းတၢင်းမိူဝ်းၼႃႈ လွင်ႈၼႃႈၵၢၼ်ၼႃႈငၢၼ်း ဢုပ်ႇဢူဝ်းတိူင်ႇပၢင်ႇ လႅၵ်ႈလၢႆႈ တၢင်းဝူၼ်ႉတၢင်းမေႃ ပိင်ႇၺႃႇၺၢၼ်ႇတေႃႇၵၼ် တေပဵၼ်ပုၼ်ႈၽွၼ်းလီလူး။ ဢဝ်ၼမ်ႉၸၢပ်ႈ ပွႆးလိူၼ်ႁႃႈၼင်ႇၼႆ ၸၢပ်ႈႁႂ်ႈမိုတ်ႈၵိုဝ်းၵၼ်ၵႂႃႇ ဢမ်ႇၸႂ်ႈလႆႈဝႃႈ တေလႆႈဢထၢင်ႇယႂ်ႇတေႃႇၵၼ်လူး။ မွင်တီႈမွင်တၢင်း ပိူၼ်ႈလူဝ်ႇၵူၼ်းၵၢၼ်ၵူၼ်းငၢၼ်းထႅင်ႈ၊ မွင်တီႈမွင်တၢင်း ပိူၼ်ႈလူဝ်ႇၶႂၢၵ်ႈတၢင်းမၢၵ်ႈမီးပိူၼ်ႈထႅင်ႈ တၢင်းၼၼ်ႉ ပိူၼ်ႈလူဝ်ႇၵူၼ်းၵၢၼ်ၵူၼ်းငၢၼ်းၵႃႈႁိုဝ် မၼ်းတေလႆႈဢုပ်ႇဢူဝ်းၵၼ်လႆႈလူး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ၶွင်တႄႉတႄႉ မီးႁႂ်ႈပုၵ်ႉၸေႃႇတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး ၺႃးတင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ ၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢီးလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ တီႈႁိူၼ်းပေႃႈလဵင်ႉတွင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းပီၼႆႉ ၼၵႃးပၼ်ၼမ်ႉၸဵတ်းတူဝ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၽူၼ်တေတူၵ်းယူႇၼႂ်းၵမ်ႇၽႃႇ 7005 ပီႈၼွင်ႉႁဝ်းၶႃႈၼေႃႈ။ တူၵ်းယူႇၼႂ်းမႁႃႇသမုတ်ႉတရႃႇ 337 ႁႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တူၵ်းယူႇၼႂ်းပႃႇႁိမပၢၼ်ႇၵေႃႈ 231 ႁႃႇ၊ တူၵ်းၼႂ်းမိူင်းၵူၼ်းလေႃးၵၵမ်ႇၽႃႇ 132 ႁႃႇ။ ၽူၼ်ၼႆႉ တေၽဵင်ႇပဵင်းၵၼ် ငဝ်ႈပီ ၵၢင်ပီ ပၢႆပီၶႃႈ။ တႃႇၽုၵ်ႇတႃႇသွမ်ႈ ၼႂ်းပီၵေႃးၸႃႉ 1386 ၶု ပီၼၵႃး ပီငူးယႂ်ႇ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၽုၵ်ႇလွင်ႈသွမ်ႈ ပဵၼ်ဢၼ်တူဝ်ႈတွၼ်းလႆႈလီ ၵွပ်ႈပိူဝ်ႈဝႃႈ ၽူၼ်ပီတေမႃးၼႆႉ ငဝ်ႈပီ ၵၢင်ပီ ပၢႆပီ တေလီတင်းပီ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼၵႃးပၼ်ၼမ်ႉၸဵတ်းတူဝ်ၶႃႈ တူၵ်းယူႇ 7005 ႁႃႇ ၽႄၵႂႃႇသၢမ်တီႈၵေႃႈ မႁႃႇသမုတ်ႉတရႃႇ ၼႂ်းပႃႇၼႂ်းထိူၼ်ႇ ႁိမပၢၼ်ႇ လႄႈ ၼႂ်းမိူင်းၶူင်းၵၢင် ၼႂ်းမိူင်းၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တႃႇၼႂ်းပီတီႈတေထိုင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ်ႇ မိူင်းၽၢင်ၶႃႈ ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၶႃႈ လႆႈတီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆမိူင်းၼႃး မႃးပုၵ်ႉၸေႃႇတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼေႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႉၸေႃႇတီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃး လုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃး ပုၵ်ႉၸေႃႇလႆႈတီႈၼၼ်ႈ။ တၢင်းမိူင်းပၢဝ်ႉၵေႃႈ ယူႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇၼေႃႈ ယူႇတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇၶႃႈ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသိၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 8 ၼႂ်းဝိူဝ်ႈလိူၼ် ပီႈၼွင်ႉတႆး တေပဵၼ်လိူၼ်သီႇလွင်ႈ 15 ၶမ်ႈ မိူဝ်ႈၼႆႉပဵၼ်ဝၼ်းသီႇ လိူၼ်သီႇလပ်း မိူဝ်ႈၼႆႉ တႆႈလွႆးၵဵဝ်ႇ ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်သီႇလပ်းမိူဝ်ႈၼႆႉယဝ်ႉ။ လိူၼ်သီႇပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ မိူဝ်ႈၼႆႉပဵၼ်လိူၼ်လပ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ၶိူဝ်းတႆးႁဝ်းၶႃႈ ငိူင်ႉဝႄႈယူႇယဝ်ႉ။ မိူဝ်ႈၼႆႉပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင်ႁႂ်ႈမီးပွႆး မႃႇသႃႇ ပၢင်သွမ်း ၽင်ၽီၽဝ်ၽီ ပိူၼ်ႈႁဵတ်းၵၼ်ၶႃႈ။ တၢင်းဢမ်ႇလီတူၵ်းသႂ်ႇတီႈၸွမ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေႇ ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈႁေႃၶမ်းၶႃႈ။ ဢမ်ႇလီႁဵတ်းပွႆးၼႂ်းႁေႃၶမ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပဵၼ်ဝၼ်းၽီၵိၼ်ၽီပႃး ဢမ်ႇလီမီးမႃႇသႃႇ ပၢင်သွမ်း ၽင်ၽီၽဝ်ၽီၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လိူၼ်လပ်းၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈၶႃႈ။ ၵူၺ်းၼႃႇဝႃႈ ပိူၼ်ႈလႄႇၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇၵဵဝ်ႇပိူဝ်ႈပႅတ်ႈ တႆႈဢၢင်ႈတႆႈတဵၼ်း တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် လွႆးၵဵဝ်ႇၵဵဝ်ႇပိူဝ်ႈပႅတ်ႈၵၼ်ၶႃႈ မိူဝ်ႈၼႆႉၼေႃႈ။ ပီႈၼွင်ႉတၢင်းမႄႈသူၺ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး ႁိူၼ်းမႄႈထဝ်ႈၵီႇၶႃႈ။ မႄႈၵၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပီႇၸေႇ ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းၼူတ်ႈႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ တႆႈဢဝ်ၶိုၼ်းလႆႈ တၢင်းၵၢင်ၼႂ်လႄႈၵၢင်ၶမ်ႈ။ မိူဝ်ႈၽုၵ်ႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ၸိူဝ်းၸႃႉတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵူၼ်းၵႃႉၼၢႆးၶၢႆၼႆႉ လိူၼ်ႁႃႈ ၼင်ႇႁိုဝ် တၢင်းၵႃႉတၢင်းၶၢႆႁဝ်း တေလီသေဢွၼ်တွၼ်းသေၵဝ်ႇ ၵူၼ်းဢိပ်းၵူၼ်းၵိုၼ်း ၼင်ႇႁိုဝ်ႁဝ်းၶႃႈ တေလႆႈငိုၼ်းၶမ်းၼမ်လိူင်ႇ သူးတွင်းတိူင်ႇဢဝ် ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ တႆႈၵၢင်ၼႂ်လႆႈၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၶႃႈၼေႃႈ။ ႁဝ်းၶႃႈ ထွမ်ႇငိၼ်းပလိၵ်ႈလူင် ၼႂ်း 11 သုၵ်ႈ ဢၼ်ၼႆႉသုၵ်ႈတီႈ 11 ၶႃႈ ဢုပၼ်ႇၼသုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇငိၼ်းၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သုၵ်ႈမၢႆ 11 ၽွၼ်းလီပလိၵ်ႈလူင် ပုပ်ႉပၼ်ႇၼသုၵ်ႈ။ ပုပ်ႉပၼ်ႇၼသုၵ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ၸိုင် ႁႄႉၵင်ႈလႆႈၵႃႈပဵၼ် ဢတိၵ်ႈၼမိၵ်ႈဢမ်ႇလီ ၸူဝ်ႈပိူဝ်ႉၸူဝ်ႈဢူၼ်ႈၸိူဝ်းၼႆႉ ၶိုၼ်းပဵၼ်ၸူဝ်ႈလီၸူဝ်ႈၶႅမ်ႉမႃးသေ လွင်ႈႁဝ်းၼွၼ်းၽၼ်ႁူၵ်းၽၼ်ႁၢႆႉ ၽၼ်ဢမ်ႇလီဢမ်ႇၶႅမ်ႉၸိူဝ်းၼၼ်ႉၼႆၵေႃႈ ဢမ်ႇၼွၼ်းၽၼ်ႁၼ်သေယဝ်ႉ ၽီလီၽီမျၢတ်ႈၶဝ်ၼႆၵေႃႈ ပႂ်ႉပႃးပၼ်တူဝ်ၶိင်းႁိူၼ်းယေး ပၸေးၶူဝ်းၶွင်ႁဝ်း ၵူႈၸူဝ်ႈၵူႈယၢမ်းသေ ထၢင်ႇႁၢင်ႈႁဵတ်းၵၢၼ်လေႃးၵီႇလေႃးၵုတ်ႉတရႃႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ်ၵႂႃႇၶၢဝ်းၼႃႈတႄႉတႄႉ ဝႃႈၼင်ႇၼႆယဝ်ႉ။ ပလိၵ်ႈလူင် ပုပ်ႉပၼ်ႇၼသုတ်ႉတပႃႇလိၸဝ်ႈ။ ယံ တုင်ႇၼိမိတ်ႉတင်ႇ ဢဝမင်ႇၵလၼ်ႇၸ ယေႃး ၸ မၼႃႇပေႃး သၵုၼသ်ႉသ သတ်ႉတေႃး ပႃႇပၵႁေႃးတု သုၽိၼင်ႇ ဢၵၼ်ႇတင်ႇ ပုတ်ႉထႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။ ယံ တုင်ႇၼိမိတ်ႉတင်ႇ ဢဝမင်ႇၵလၼ်ႇၸ ယေႃး ၸ မၼႃႇပေႃး သၵုၼသ်ႉသ သတ်ႉတေႃး ပႃႇပၵႁေႃးတု သုၽိၼင်ႇ ဢၵၼ်ႇတင်ႇ ထမ်ႇမႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။ ယံ တုင်ႇၼိမိတ်ႉတင်ႇ ဢဝမင်ႇၵလၼ်ႇၸ ယေႃး ၸ မၼႃႇပေႃး သၵုၼသ်ႉသ သတ်ႉတေႃး ပႃႇပၵႁေႃးတု သုၽိၼင်ႇ ဢၵၼ်ႇတင်ႇ သင်ႇၶႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။ တုၵ်ႉၶပတ္တႃႇၸ နိတုၵ်ႉၶႃႇ ဢၽယပတ္တႃႇၸ ၼိပ်ႉၽယႃႇ သေႃးၵပတ္တႃႇၸ ၼိသေႃးၶႃႇ ႁူၼ်ႇတု သပ်ႉပေႇပိ ပႃႇၼိၼေႃး။ ဢေႇတႃႇဝတႃႇၸ ဢမေႇႁိ သမ်ႇပတင်ႇ ပုၺ်ႇၺသမ်ႇပတင်ႇ သပ်ႉပေႇ တေႇဝႃႇ ဢၼုမေႃးတၼ်ႇတု သပ်ႉပသမ်ႇပတိ သိတ်ႉထိယႃႇ။ တႃႇၼင်ႇ တတၼ်ႇတု သတ်ႉထႃႇယ သီႇလင်ႇ ရၵ်ႉၶၼ်ႇတု သပ်ႉပတႃႇ ၽႃႇဝၼႃႇၽိရတႃႇ ႁူၼ်ႇတု ၵတ်ႉသၼ်ႇတု တေႇဝတႃႇၵတႃႇ။ သပ်ႉပေႇ ပုတ်ႉထႃႇ ပလပတ္တႃႇ ပၸ်ႉၸေႇၵၼၼ်ႇၸ ယံ ပလံ ဢရႁၼ်ႇတႃႇၼၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ ယသပတ္တႃႇ ပၸ်ႉၸေႇၵၼၼ်ႇၸ ယံ ယသံ ဢရႁၼ်ႇတႃႇၼၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ Sabbe buddhā sirīpādapaccekānañca yaṃ sīlaṃ arahantānañca tejena rakkhaṃ bandhāmi sabbaso. Sabbe buddhā iddhībhādapaccekānañca yaṃ iddhiṃ arahantānañca tejena rakkhaṃ bandhāmi sabbaso. Sabbe buddhā khemapādapaccekānañca yaṃ khemaṃ arahantānañca tejena rakkhaṃ bandhāmi sabbaso. Sabbe buddhā jinapādapaccekānañca yaṃ jinaṃ arahantānañca tejena rakkhaṃ bandhāmi sabbaso. Sabbe buddhā lābhapādapaccekānañca yaṃ lābhaṃ arahantānañca tejena rakkhaṃ bandhāmi sabbaso. Sabbe buddhā tejapādapaccekānañca yaṃ tejaṃ arahantānañca tejena rakkhaṃ bandhāmi sabbaso. Sabbe buddhā balapādapaccekānañca yaṃ balaṃ arahantānañca tejena rakkhaṃ bandhāmi sabbaso. Yaṃ kiñci vittaṃ idha vā huraṃ vā, saggesu vā yaṃ ratanaṃ paṇītaṃ, na no samaṃ atthi tathāgatena, idampi buddhe ratanaṃ paṇītaṃ, etena saccena suvatthi hotu. Yaṃ kiñci vittaṃ idha vā huraṃ vā, saggesu vā yaṃ ratanaṃ paṇītaṃ, na no samaṃ atthi tathāgatena, idampi dhamme ratanaṃ paṇītaṃ, etena saccena suvatthi hotu. Yaṃ kiñci vittaṃ idha vā huraṃ vā, saggesu vā yaṃ ratanaṃ paṇītaṃ, na no samaṃ atthi tathāgatena, idampi saṅghe ratanaṃ paṇītaṃ, etena saccena suvatthi hotu. Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sukhī bhavantu te. Mahākāruṇiko nātho hitāya sabbapāṇinaṃ, pūretvā pāramī sabbā patto sambodhimuttamaṃ, etena saccavajjena sotthi me hotu sabbadā, sotthi te hotu sabbadā. Jayanto bodhiyā mūle sakyānaṃ nandivaḍḍhano, evameva jayo hotu jayassu jayamaṅgale. Aparājitapallaṅke sīse puthuvipukkhale, abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ, sukhaṇo sumuhutto ca suyiṭṭhaṃ brahmacārisu. Padakkhiṇaṃ kāyakammaṃ vācākammaṃ padakkhiṇaṃ, padakkhiṇaṃ manokammaṃ paṇidhī te padakkhiṇe. Te atthaladdhā sukhitā viruḷhā buddhasāsane, arogā sukhitā hotha saha sabbehi ñātibhi. Te atthaladdhā sukhitā viruḷhā buddhasāsane, arogā sukhitā hotha saha sabbehi ñātibhi. Te atthaladdhā sukhitā viruḷhā buddhasāsane, arogā sukhitā hotha saha sabbehi ñātibhi. Pubbānasuttaṃ niṭṭhitaṃ. သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ ယွၼ်းပႃႇတႃႇ သႃႇထု ဢၼုမေႃးတၼႃႇ ၸွမ်းပီႈၼွင်ႉတၢင်း မီးသၢႆတႃၶီႈလဵၵ်းၼေႃႈ။ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇမႃးဝႆႉထႅင်ႈ ပေႃးၸေးလေး။ မိူဝ်ႈၼႆႉ လႆႈတႆႈပႅတ်ႈဢေႃႈၶႃႈ။ မိူဝ်ႈၽုၵ်ႈ တေတႆႈဢဝ်ၼႆလႄႈ တဵၼ်းၵေႃႈ တေမူတ်းဢေႃႈၶႃႈ။ ၵႂႃႇၵမ်းၼိုင်ႈၵေႃႈ 10 ၸုမ်ႇ 20 ၸုမ်ႇ မွင်ပွၵ်ႈပဵၼ်တိူၵ်ႈၶႃႈဢေႃႈ။ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူႈၵၢႆႇ တီႈလဵဝ်ၵူၺ်းၶႃႈၼေႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပုၵ်ႈၸေႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ၼပ်ႉတွၵ်ႇသွၼ်ႇတၵ်ႉႁႂ်ႈလီလီဝႃႈ ၼႂ်းႁိူၼ်းႁဝ်းမီးၵူၼ်းလၢႆၵေႃႉ ၵွပ်ႈပိူဝ်ႈဝႃႈ ဝၼ်းၸၼေႇ ဝၼ်းသဝ် တီႈ 13 ၼၼ်ႉ ႁႂ်ႈတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၶႃႈၼေႃႈ။ သၢင်ႇၵျၢၼ်ႇတူၵ်း သၢင်ႇၵျၢၼ်ႇႁုင်ႈ သၢင်ႇၵျၢၼ်ႇလွင်ႈ ၵူၺ်းၼႃႇ ဝၼ်းတႆး ဝၼ်းဢၢင်ႇၵႃႇ ဝၼ်းတဵင်ႈငဝ်ႈၶဝ်ႈ သၵ်ႉၵရဵတ်ႈပီ ၵေႃႈၸႃႇမႂ်ႇၼၼ်ႉ ပွင်လေႃးၵၼ်လႆႈ ဢၢင်ႇၵႃႇတီႈ 16 ၼၼ်ႉၼေႃႈ။ ယဝ်ႉပၢႆ ပေႃးၸိူဝ်းၸႃႉပဵၼ်ပီမႃႉၶၢမ်ႇၼၼ်ႉ ယႃႇပေလႆႈၵၢတ်ႇလႆႈၵျႃႇ ဝၼ်းလိုၼ်းသုတ်း တီႈႁဝ်းတေသူင်ႇပၢင်တၢႆးမိူဝ်း ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉလုၵ်ႈဝၼ်းဢၢင်ႇၵႃႇ ၸႃႉၸိူဝ်းၼႆႉၼေႃႈ။ ယဝ်ႉၵေႃႈ တေယဵပ်ႇယၢင်ႈၶဝ်ႈၵႂႃႇ ပဵၼ်ပီမႃႉၶၢမ်ႇ ၼႂ်းပီၵေႃးၸႃႇ ၼႂ်းပီၼၵႃးငူးယႂ်ႇၼၼ်ႉၵေႃႈ ၼႂ်းပီၵေႃးၸႃႇ 1386 ၶု ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းသွၵ်ႉၵျႃႇ ပၢႆပေႃးၵူၼ်းဢၢင်ႇၵႃႇၸၼေႇၼေႃႈ ၼင်ႇတီႈလႆႈႁေႃးၸွမ်းလိၵ်ႈသၢင်းၵျႃႇၼၼ်ႉ သတိယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈလႆႈတႆႈၼႂ်းဝၼ်းသၢင်းၵျၢၼ်ႇလွင်ႈၼၼ်ႉ ယဝ်ႉၵေႃႈ ဝၼ်းသၢင်းၵျၢၼ်ႇၶိုၼ်ႈ ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝဵင်းၵဵင်းႁၢႆးဢေႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႉၸေႃႇလႆႈ တီႈသႅင်ႇလဵၼ်ႇႁႃႈၸၵ်ႉသၢၼ်ၶႃႈ။ ပေႃးႁဝ်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ။ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၸွမ်းႁိမ်းႁွမ်း ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ ပုၵ်ႉၸေႃႇတီႈၼၼ်ႈ တီႈႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ယူႇၼႂ်းသွႆး 3 ၵိဝ်ႇ 3 ပွၵ်ႉ 3 ၼၼ်ႉၶႃႈ။ ပေႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼေႃႈ။ ပီႈၼွင်ႉတၢင်းႁၢင်လူင် ပီႈၼွင်ႉတၢင်းလွႆသၵဵတ်း ပီႈၼွင်ႉမိူင်းပၢႆး ပီႈၼွင်ႉႁဝ်းၶႃႈ တၢင်းမႄႈႁွင်ႈသွၼ် ပီႈၼွင်ႉမႄႈဢၢႆ ၵဵင်းလၢဝ် သိုဝ်ႉလူတ်ႉလႃးၵႃးၶီႇ ၽွင်းယၢမ်းဢွၼ်တၢင်းသၢင်းၵျၢၼ်ႇ မီးၶႃႈ။ ဝၼ်းလီဝၼ်းထုၼ်း မီးၼေႃႈ။ တေသိုဝ်ႉလႆႈၵေႃႈ ဝၼ်းထီႉ 17 ဝၼ်းထီႉ 19 ဝၼ်းထီႉ 21 ဝၼ်းထီႉ 22 ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဝၢႆးသၢင်းၵျၢၼ်ႇၼေႃႈ ၸင်ႇၵွႆႈသိုဝ်ႉၵၼ်ၶႃႈ။ ပေႃးႁဝ်းပဵၼ်ၵူၼ်းတၼင်းလႃႇ ဝၼ်းၸၼ်ၵေႃႈ ငိူင်ႉဝႄႈသီလႅင်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ လွင်ႈသီလူတ်ႉလႃးၵႃးၶီႇၼေႃႈ ပီႈၼွင်ႉႁဝ်းၶႃႈ ထူင်ပႅၵ်ႉတိုၵ်းပႅၵ်ႉ ၸႃႉၸိူဝ်းၼႆႉ တၢင်းမိူင်းပၢႆး ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵႂႃႇတီႈသႅင်ႇၼၢင်းၵၼ်ယႃႇၼေႃႈ ၼႂ်းဝဵင်းပၢင်မၢၵ်ႇၽႃၶႃႈ။ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈၶႃႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႅတ်ႈပုၵ်ႉၸေႃႇၶႃႈ မွင်တီႈယူႇယၢၼ်ၵႆၼႆလႄႈ ၽိူဝ်ႇၽိူဝ်ႇတေလႆႈ ပုၵ်ႉၸေႃႇၵူဝ်းၵွႆႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 9 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 5 မႂ်ႇ ၶိုၼ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပိတ်ႉၸေးတေၼမ်လိူင်ႇၶိုၼ်ႈၵႂႃႇၼႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပဵၼ်ဝၼ်းႁႅင်းၶႃႈ မိူဝ်ႈၽုၵ်ႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ သႅင်ႇမႄႈပႃႈမႃးလီး ၸွင်ႇပိူၼ်ႈပိၵ်ႉပေႃႈၸေးလေး ဢမ်ႇပိၵ်ႉၶႃႈ။ မႄႈမႃးလီး ဢမ်ႇပိၵ်ႉႁေဝၼ်းဢေႃႈ ပီႈၼွင်ႉလမ်းပၢင်းၼေႃႈ။ ၵႂႃႇပုၵ်ႉၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈ ပႂ်ႉထႃႈၶိုၼ်ႈၵႃးၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းမႆႇၼေႃႈ မိူဝ်ႈၼႆႉပုၵ်ႉၸေႃႇမႃး 10 ၸုမ်ႇ ပေႃႈၸေးလေး ၼႂ်းႁိူၼ်းၼႂ်းယေး ႁႂ်ႈလႆႈၵူဝ်းၵွႆႇတႆႈၵၼ်ၵူႈၵေႃႉၶႃႈ။ ဢၵျူဝ်းႁဝ်းၶႃႈ ႁၼ်မႃးဢေႃႈၶႃႈ ပုၵ်ႉၸေႃႇတႆႈမႃးၵူႈပီပီၶႃႈၼေႃႈ။ ပိူၼ်ႈလႆႈၵိၼ် ႁဝ်းလႆႈၵိၼ်ၶႃႈ။ ပိူၼ်ႈယုပ်ႈယွမ်း ႁဝ်းတူဝ်းတွၼ်းၶႃႈ။ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ဢၼ်ၼႆႉပိူၼ်ႈပုၵ်ႉၸေႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၶႃႈ။ ဝၼ်းဢၢင်ႇၵႃႇမိူဝ်ႈၽုၵ်ႈ ၵူႈဝၼ်းဢၢင်ႇၵႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင် ၽူင်းၼႃႈလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်ၵေႃႈယဝ်ႉ။ ၵူၺ်းၼႃႇ မိူဝ်ႈၽုၵ်ႈ ယဵပ်ႇယၢင်ႈၶဝ်ႈၵႂႃႇလိူၼ် 5 လိူၼ် 5 ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်းၵျႃႇ သပတေးလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်းၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၾႆး ဢမ်ႇလီတေၸႃႉ ႁဵတ်းမေးယႃႉ ၶႂၵ်ႉသွင်ၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်း ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ် ၼႃႈၽၢႆႇၼိူဝ်ၽၢႆႇႁွင်ႇ မၼ်းမူၺ်ႉလွင်ႈႁိူၼ်း ဢမ်ႇလီႁဵတ်းပွႆးသိုပ်ႇၸတႃႇ ၼႃႈဝၢၼ်ႈၼႃႈႁိူၼ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၽီပႃး မႃႇသႃႇပၢင်သွမ်း ဢမ်ႇလီႁဵတ်းၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉလီၼႃႇၶႃႈ။ ပဵၼ်မင်ႇၵလႃႇလီ တႃႇသိုဝ်ႉသတ်းလဵင်ႉၼႃႇ ၶႅမ်ႉၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ တၢင်းႁိူဝ်း ပိူင်သႂ်ၽႃႉတီႈသႅင် ၶီႈတူၵ်းသႂ်ၼၢင်းပၢတ်ႈသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်သူႇၽေးၶဵၼ်ယႃႈတဝ်ႈၵဝ်ႉ တေႃႇတၢင်းတေၸႃႉ ႁဵတ်းႁႂ်ႈၶွင်ႁဝ်း ၶိင်ႇၼႃႇလီၵွင်ႉမွင်းယၢမ်းမျၢတ်ႈ ၶီႈတူၵ်းသႂ်ၼၢင်းပၢတ်ႈ 27 ၸိုဝ်ႈဝႃႈ သမၼယၢမ်း ယၢမ်းလီ လူၺ်ႈလွင်ႈသႃႇသၼႃႇၵၢၼ်ၵျွင်း ပိူၼ်ႈၽဵဝ်ႈၵၢၼ်ၽဵဝ်ႈၵျွင်း တေႁူမ်ၸူမ်းႁပ်ႉတွၼ်ႈ တၵႃႇမႃႉ တၵႃႇယိင်း တၵႃႇၸၢႆးၵၼ် ၽွင်းယၢမ်းပွႆးသွၼ်ၼမ်ႉၼေႃႈ။ ယုၵ်ႉ ၶီႈတူၵ်းသႂ်ၼၢင်းပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၽုၵ်ႇသွမ်းဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး ပဵၼ်ဝၼ်းမႁႃႇသရေႃးၵ မေႃသွၼ်ႉမေႃ မေႃတဵင်မေႃ ႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈ တႆႈဢဝ်ၶိုၼ်း ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉမိုဝ်းႁဝ်း သူးတွင်းတိူင်ႇဢဝ်ၶႃႈ။ သၢႆၶူၼ်ႁူဝ်လႆႈၶႃႈ။ ၶိင်ႇၼႃႇလီၵွင်ႉမွင်းယၢမ်း ပေႉလုၵ်ႈဝၼ်းမိူဝ်ႈၽုၵ်ႈ တေဢဝ်ဢႃႇယုင်ႇၶိုၼ်ႈ တေႃႇပေႃးထိုင်ၵၢင်ဝၼ်းတဵင်ႈ ၶႅမ်ႉလီၼႃႇၶႃႈၼေႃႈ။ ဢမ်ႇမႅတ်ႈၼမ်ႉတွၼ်း မိူဝ်းၼႃႈတေၸွမ်းမႃး ပဵၼ်ပၢၵ်ႇတူပ်ႉႁဵင်တူပ်ႉၶႃႈ။ သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈဢဝ်ၶိုၼ်းမိူဝ်ႈၽုၵ်ႈၼေႃႈ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၶႃႈ။ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ သၢင်းၵျၢၼ်ႇလွင်ႈ သၢင်းၵျၢၼ်ႇၶိုၼ်ႈ ဝၼ်းလဵဝ်ၵၼ် ၶိင်ႇလဵဝ်ၵၼ် တင်းမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉမိူင်းၵိုင် လၢႆးၶႃႈ ပုၵ်ႉၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႈလႂ်ၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ႁႂ်ႈလႆႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃးၵူဝ်းၵႂၢႆႇ ပုၵ်ႉၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်ႉတွၼ်းၽွၼ်းလီ ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်ႉတွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်ႉလိူင် တိုင်ၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸိူဝ်းလႆႈႁူပ်ႉထူပ်းထိုၵ်ႇၼင်ႇၵၢင်ၸႂ် ၵျိူၵ်ႈဢလူဝ်ႇသေလႄႈ တႄႇၼႆႉၵႂႃႇ ၵုသူဝ်ႇၽွၼ်းလီ ႁဵတ်းဢၢင်ႈသၢင်ႈပွင်မႃး သၢင်ႈပႃႇရမီႇမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃႉထွၵ်ႈမျွၵ်ႈပၼ် ႁႂ်ႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်ႉလိူင် ဢႃႇယုဝႃႇသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ယံ တုၼ်ႇၼိမိတ္တံ ဢဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵ်ႉၵႁေႃးတု သုၽိၼံ ဢၵၼ်ႇတံ ပုတ်ႉထႃႇၼုၽႃႇဝေႇၼ ဝိၼႃႇသမိၼ်ႇတု။ ယံ တုၼ်ႇၼိမိတ္တံ ဢဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃးတု သုၽိၼင်ႇ ဢၵၼ်ႇတင်ႇ၊ ထမ်ႇမႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။ ယံ တုၼ်ႇၼိမိတ်ႉတင်ႇ ဢဝမင်ႇၵရၼ်ႇၸ ယေႃး ၸႃႇမၼႃႇပေႃး သၵုၼသ်သ ဢသတ်ႉတေႃး၊ ပႃႇပၵႁေႃးတု သုၽိၼင်ႇ ဢၵၼ်ႇတင်ႇ၊ သင်ႇၶႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။